ၵူၼ်းၼုမ်ႇဢၼ်တေဢၢၼ်းၵႂႃႇၽိုၵ်းၵၢၼ်သိုၵ်းတီႈ တပ်ႉသိုၵ်းရၶႅင်ႇ AA ၼႆၶႃႈၼေႃႈ ပႃးတင်းၼၢင်းယိင်းၼႆၶႃႈၼေႃႈ ပီႈၼွင်ႉၶဝ်ၶႃႈၼႃႇ။ တွင်ႈတၢင်ႇမႂ်ႇသုင်ထိုင်ပီႈၼွင်ႉဢူၺ်းၵေႃႉၶဝ်လႄႈ ၽူႈပၼ်ႁႅင်းၶၢဝ်ႇတင်းမူတ်းတင်းသဵင်ႈၼႆၶႃႈၼေႃႈ။ မိူဝ်ႈၼႆႉၵေႃႈ တူၵ်းမႅၼ်ႈယူႇၼႂ်းဝၼ်းထီႉ 1 လိူၼ်ထူၼ်ႈ 7 ပီ 2025 ပီတႆး 2119 ၼီႈၼႆၶႃႈၼေႃႈ ပီႈၼွင်ႉၶဝ်ၶႃႈၼေႃႈ။ ႁဝ်းမႃးထွမ်ႇငိၼ်းတူၺ်း ၵဵဝ်ႇၵပ်းလူၺ်ႈလွင်ႈၶၢဝ်ႇငၢဝ်း ၼႂ်းယၢမ်းၵၢင်ၼႂ်ၸဝ်ႉပွတ်းဢွၼ်ႇတွၼ်ႈၼိုင်ႈၼႆၶႃႈၼႃႇ။ ဢၼ်ပဵၼ်ႁၢင်လိူၼ်ထူၼ်ႈ 6 ၼႆၶႃႈၼေႃႈ ဢၼ်ပဵၼ်ၸုမ်းၵူၼ်းၼုမ်ႇၼႆၶႃႈၼေႃႈ မီးလၢႆလၢႆၸုမ်းၵေႃႈၶႃႈၼႃႇ တီႈဢၼ်တေၵႂႃႇၶဝ်ႈၽိုၵ်းၵၢၼ်သိုၵ်း တီႈတပ်ႉသိုၵ်းရၶႅင်ႇ AA ၼႆၶႃႈၼေႃႈ ပီႈၼွင်ႉၶဝ်ၶႃႈၼေႃႈ။ ပူၼ်ႉမႃးမိူဝ်ႈၼႂ်းဝၼ်းထီႉ 30 လိူၼ်ထူၼ်ႈ 6 ပီ 2025 ၼၼ်ႉၼႆၶႃႈၼႃႇ မိူဝ်ႈဝႃးၼႆၶႃႈၼေႃႈ ယူႇတီႈတၢင်း ၵူၼ်းၼုမ်ႇတီႈၼႂ်းဝဵင်းမျေႃႇပူဝ်ႇၼႆၶႃႈဝႃႈၼႃႇ တေဢၢၼ်းၶဝ်ႈၵႂႃႇႁၢပ်ႇထၢမ်းၵၢၼ်သိုၵ်း လိုဝ်ဝႃႈၵႂႃႇၽိုၵ်းၵၢၼ်သိုၵ်း တီႈတပ်ႉသိုၵ်းရၶႅင်ႇ AA ၶဝ်ၼၼ်ႉ မီးတင်းၼမ်တင်းလၢႆ ၸုမ်းၼိုင်ႈယဝ်ႉၸုမ်းၼိုင်ႈၼႆၶႃႈၼေႃႈ ပီႈၼွင်ႉၶဝ်ၶႃႈၼေႃႈ။ ယဝ်ႉၵေႃႈ ပႃးၼႂ်းၼၼ်ႉ ပႃးတင်းၼၢင်းယိင်း ၵမ်ႈတင်းၼမ်ၼၼ်ႉၼႃႇၼေႃႈ ပႃးတင်းၼၢင်းယိင်းတင်းၼမ်ၼႆၶႃႈ ပီႈၼွင်ႉၶဝ်ၶႃႈ။ ၵဵဝ်ႇၵပ်းဢၼ်ၼႆႉၼႆႉၵေႃႈ မိူၼ်ၸိူင်ႉၼင်ႇဝႃႈ ပေႃးဢမ်ႇၵႂႃႇၵေႃႈ ႁမ်ႉတေလႆႈၵႂႃႇႁဵတ်းသိုၵ်းမၢၼ်ႈၼၼ်ႉၼႃႇၼေႃႈ။ ပေႃးဢမ်ႇၵႂႃႇၵေႃႈ ႁမ်ႉတေလႆႈႁဵတ်းသိုၵ်းမၢၼ်ႈၼႆ ယွၼ်ႉဝႃႈ ၼႂ်းမိူင်းႁူမ်ႈတုမ်ၼႆႉၵေႃႈ ႁမ်ႉတိုၵ်ႉပဵၼ်မၢၼ်ႈၵုမ်းၵမ်ယူႇ ၵမ်ႈပႃႈၼမ်ႁေ သင်ဝႃႈ မိူၼ်ၸိူင်ႉၼင်ႇၶၢဝ်းလၢတ်ႈလူင်းယူႇတႃႇသေႇၼႃႇၼေႃႈ ၽိူဝ်ႇတႃႇၵႂႃႇႁဵတ်းသိုၵ်းပိူၼ်ႈၵေႃႈ ၵႂႃႇႁဵတ်းသိုၵ်းႁမ်ႉလီၼႆၼၼ်ႉၼႃႇၼႃႇ။ ဢၼ်ၼႆႉၵေႃႈ တေထိုဝ်လႆႈဝႃႈပဵၼ် လီဢၼ်ယွင်ႈဢၢမ်းၼမ်ႉၸႂ်ႁေလႄႈ လီယုၵ်ႉယွင်ႈတႄႉတႄႉၼၼ်ႉၼႃႇၼေႃႈ။ ၼႆႉၵေႃႈတေပဵၼ်ၸၢဝ်းၶိူဝ်းရၶႅင်ႇၶဝ်ၼႆၶႃႈၼႃႇ ၶဝ်ႈၵႂႃႇႁၢပ်ႇထၢမ်းၵၢၼ်သိုၵ်း တပ်ႉသိုၵ်းရၶႅင်ႇ AA ၼႆၶႃႈၼေႃႈ ပီႈၼွင်ႉၶဝ်ၶႃႈၼေႃႈ။ မိူဝ်ႈဝႃးၼႂ်းဝၼ်းထီႉ 30 ၼႆၶႃႈ ၵႂႃႇၽိုၵ်းၵၢၼ်သိုၵ်းၼၼ်ႉၼႃႇၼေႃႈ မေႃဝႆႉလီႁေဝႆႉမေႃၼႆၶႃႈၼေႃႈ ပီႈၼွင်ႉၶဝ်ၶႃႈၼေႃႈ။ ဢေႃႈၶႃႈ ဢၼ်ပဵၼ် ဢၼ်ၶွင်ႇသီႇသိုၵ်းမၢၼ်ႈၼႆႉ တိုၵ်ႉၶႂ်ႈၶိုင်ႁႃလၢႆး ဢၼ်ပဵၼ်တႃႇတေၵဵပ်းသိုၵ်းမႂ်ႇႁေ တႃႇတေဢဝ် ၸၢဝ်းၶိူဝ်းၶဝ်ႈၵႂႃႇႁဵတ်းသိုၵ်းၶဝ်ႁေ ယဝ်ႉၵေႃႈ တႃႇတေဢဝ်ၵူၼ်းၼုမ်ႇတႆးႁဝ်းၶဝ်ႈၵႂႃႇႁဵတ်းသိုၵ်းၶဝ်ၼၼ်ႉၼႆ မိူဝ်ႈဝႃးၵေႃႈ ၶႃႈၵေႃႈလႆႈလူင်းၶၢဝ်ႇငၢဝ်းၵႂႃႇတီႈတၢင်းၸႄႈဝဵင်းမိူင်းၼွင်ၵေႃႈ လႆႈႁၼ် ၶွင်ႇသီႇသိုၵ်းမၢၼ်ႈၵေႃႈ လွၵ်ႇငိုၼ်းၵူၼ်းဝၢၼ်ႈၵူၼ်းမိူင်းဝႆႉယူႇၼႆၶႃႈၼေႃႈ။ သင်ဝႃႈ ၼႂ်းၼၼ်ႉၼႆၶႃႈၼႃႇ တီႈၶဝ်လွၵ်ႇငိုၼ်းဝႆႉၼၼ်ႉ သင်ဝႃႈၵႂႃႇတူၵ်းတၢင်ႇဝၢၼ်ႈတၢင်ႇမိူင်းၼႆၵေႃႈ တေၵပ်းသၢၼ်ၵၼ်တင်းဝၢၼ်ႈမိူင်းတီႈႁဝ်းၵႂႃႇတူၵ်းၼၼ်ႉႁေလႄႈ တေႁႂ်ႈၶိုၼ်း ဢဝ်ပွၵ်ႈမိူဝ်းပၼ်ၶဝ်ၶိုၼ်းၼႆၶႃႈဝႃႈၼေႃႈ။ ၸွင်ႇမၼ်းတေပဵၼ်ၵႂႃႇလႆႈႁိုဝ်ၼႆၵေႃႈ ပႂ်ႉၸၢမ်းတူၺ်းလွင်ႈတၢင်းၼႃႈၼႆၶႃႈၼေႃႈ ပီႈၼွင်ႉႁဝ်းၶဝ်ၶႃႈၼေႃႈ။ ဢေႃႈၶႃႈ ဢၼ်ပုၼ်ႈတႃႇၶၢဝ်ႇငၢဝ်းတီႈဢၼ်ပဵၼ် ၵူၼ်းၼုမ်ႇတီႈဝဵင်းမျေႃႇပူဝ်ႇ ၵႂႃႇသွၼ်ၵၢၼ်သိုၵ်းတီႈတပ်ႉသိုၵ်းရၶႅင်ႇ AA ၼႂ်းယၢမ်းၵၢင်ၼႂ်ၸဝ်ႉၼႆႉၼႆၵေႃႈ တေမီးပွတ်းဢွၼ်ႇတွၼ်ႈၼိုင်ႈ မွၵ်ႈၵႃႈၼႆႉၵူၺ်းၵွၼ်ႇၼႆၶႃႈၼႃႇ။ သင်ဝႃႈၶႃႈလၢတ်ႈၽိတ်းလၢတ်ႈပိူင်ႈ ဢမ်ႇပႆႇသင်ႇထုၵ်ႇၶေႃႈမုၼ်းဢၼ်လႂ်ႁူဝ်လႂ်ၼႆၵေႃႈ ၶႅၼ်းတေႃႈပွႆႇဝၢင်းၶႂၢင်းပၼ်ၶႃႈသေၵမ်း။ သင်ဝႃႈပီႈၼွင်ႉၵေႃႉၶဝ်မီးၶေႃႈမုၼ်းၼမ်လိူဝ်သေၼႆႉၼႆၵေႃႈ သူင်ႇမႃးပၼ်ၶႃႈလႆႈၼႆၶႃႈၼႃႇ။ ၶႃႈၵေႃႈႁပ်ႉဢၢၼ်ႇယူႇၼႆၶႃႈၼေႃႈ ပီႈၼွင်ႉၵေႃႉၶဝ်ၶႃႈၼေႃႈ။ ဢၼ်ၼႆႉၵေႃႈ ဢမ်ႇၸႂ်ႈဝႃႈ ပဵၼ်လွင်ႈၶၢဝ်ႇငၢဝ်းတီႈဢၼ်တႅၵ်ႇယႅၵ်ႈသင်ၼႆၶႃႈၼေႃႈ။ ပေႃးဝႃႈပဵၼ်ၶၢဝ်ႇငၢဝ်းတီႈဢၼ်ႁဝ်းၸၢဝ်းၶိူဝ်းတႅၵ်ႇယႅၵ်ႈ လိုဝ်ဝႃႈဢၼ်ပဵၼ်ႁဝ်းႁႃးတႆးၼင်ႇၵၼ်ၽိတ်းမေႃးၵၼ်ၼႆ ၶႃႈၵေႃႈတေဢမ်ႇလူင်းဢမ်ႇႁၢင်ႈၼၼ်ႉၼႃႇၼေႃႈ။ ၶႃႈၵေႃႈ ဢၼ်ၼႆႉၵေႃႈ ၶႃႈၵေႃႈတေမီးၶေႃႈယုၵ်ႉဝဵၼ်ႉဝႆႉယူႇၼႆ ၶႃႈၵေႃႈတိုၼ်းလၢတ်ႈလူင်းယူႇတႃႇသေႇဝႃႈ ၶၢဝ်ႇငၢဝ်းတီႈဢၼ်ၶႃႈလူင်းၵေႃႈ တေႁႂ်ႈမၼ်းပဵၼ်လွင်ႈဢၼ်ပဵၼ်တႄႉမီးတႄႉမၼ်းႁေ တေလူင်းၵႂႃႇၼႆၶႃႈၼေႃႈ။ ၶႃႈၵေႃႈလၢတ်ႈယူႇတႃႇသေႇၼၼ်ႉၼႃႇၼေႃႈ ပီႈၼွင်ႉၶဝ်ၶႃႈၼေႃႈ။ ဢေႃႈၶႃႈ မႂ်ႇသုင်တင်းသဵင်ႈၼႆၶႃႈၼႃႇ ပီႈၼွင်ႉၶဝ်ၶႃႈၼႃႇ။